မိူဝ်ႈၼႆႉ တေမႃးသွၼ်ၼႄလၢႆးႁဵတ်း ၸိူင်ႉၼႆၶႃႈၼေႃႈ။ ဝီႇတီႇဢူဝ်ႇ ၸိူင်ႉၼႆၶႃႈ ၸိူင်ႉၼႆၶႃႈၼေႃႈ။ တေမႃးႁဵတ်းၼႄၼႆႉ တေမႃးႁဵတ်းၼႄဝီႇတီႇဢူဝ်ႇ ဢၼ်မႃးၽိူဝ်ႇ မႃးၽိူဝ်ႇ ၸိူင်ႉၼႆၶႃႈၼေႃႈ။ တွၼ်ႈတႃႇၵူၼ်းတီႈသူၼ်ၸႂ် ၵူၼ်းဢၼ်ပႆႇႁူႉၶႃႈၼႃႇ။ ပေႃးဝႃႈႁူႉယဝ်ႉၼႆၵေႃႈ ၶၢမ်ႈၵႂႃႇလႆႈယူႇၶႃႈ။ ယဝ်ႉၵေႃႈ ဢွၼ်တၢင်းသုတ်း ႁဝ်းတေလႆႈမီး ၽိတ်ႉသလႅပ်ႉ ယဝ်ႉ တူဝ်ၽိတ်ႉသလႅပ်ႉၼႆႉၶႃႈၼႃႇ။ ၽိတ်ႉသလႅပ်ႉ ယဝ်ႉၵေႃႈ ၶၢႆႇမႅတ်ႉတိူဝ်ႇ ၼႆႉၶႃႈၼႃႇ။ ၶၢႆႇမႅတ်ႉတိူဝ်ႇ ဢၼ်ၼႆႉတႄႉ ဢၼ်ၼႂ်းၾႅၼ်ႇၽဵတ်ႉၵေႃႈ ၼႂ်းၽဵတ်ႉႁဝ်းၵေႃႈ ႁဝ်းၸႅၵ်ႇဝႆႉယဝ်ႉၼႆၶႃႈၼေႃႈ။ ၶဝ်ႈၵႂႃႇတိတ်းတၢမ်းလႆႈၶႃႈၼေႃႈ။ သၢၼ်းဢၢႆႇထီႇ ၼႆၶႃႈၼေႃႈ။ ၶၢႆႇမႅတ်ႉတိူဝ်ႇ တူဝ်သီသွင်ၼႆႉၶႃႈၼေႃႈ။ ဢွၼ်တၢင်းသုတ်း ၶဝ်ႈမႃးႁဵတ်းၼႄလၢႆးၵွၼ်ႇၶႃႈၼေႃႈ။ ၶဝ်ႈမႃးၼႃႈၼႆႉယဝ်ႉၵွၼ်ႇၶႃႈၼေႃႈ။ ယဝ်ႉၵေႃႈ ၶဝ်ႈမႃးလိူၵ်ႈသီၶႃႈ။ ယဝ်ႉၵေႃႈ ၶဝ်ႈမႃးၼႃႈၼႆႉ ယႃႇႁႂ်ႈၶဝ်ႈမႃးလိူၵ်ႈပၼ်တီႈၵၼ်ၼႆႉၶႃႈၼေႃႈ။ ၼႆႉၶႃႈ။ ယဝ်ႉၵေႃႈ ၵႃႈၼႆႉ ယဝ်ႉၵေႃႈ လိူၵ်ႈတၢင်းတႂ်ႈၼႆႉၶႃႈၼေႃႈ။ ယဝ်ႉၵေႃႈ တေမႃးလိူၵ်ႈပဵၼ် ဢၼ်ၼႆႉပဵၼ်ၸဵတ်းသီၶႃႈၼႃႇ၊ မီးလၢႆသီမူတ်း။ သီၶၢဝ်ဢမ်ႇမီးၶႃႈၼေႃႈ၊ သႂ်ႇသီၶၢဝ် သီၶၢဝ်။ ယဝ်ႉၵေႃႈ ၶဝ်ႈမႃးၼႂ်းၼႆႉ ႁဝ်းတေလႆႈမႃးႁဵတ်း၊ ပေႃးပႆႇမီးၼႆ ႁဝ်းတေလႆႈမႃးႁဵတ်းဢဝ်မႂ်ႇမႂ်ႇၶႃႈၼႃႇ။ တူၵ်းလူင်း ယဝ်ႉၵေႃႈ ႁဝ်းမႃးသဵပ်ႉပၼ်ယဝ်ႉၶႃႈၼေႃႈ။ သဵပ်ႉပၼ်ယဝ်ႉ ဢွၵ်ႇၼႃႈသိုဝ်ႈၶႃႈ။ ဢွၵ်ႇၼႃႈသိုဝ်ႈယဝ်ႉ ၶဝ်ႈမႃးတီႈၶၢႆႇမႅတ်ႉတိူဝ်ႇ တူဝ်တတ်းတေႃႇၶႃႈၼႃႇ။ တူဝ်တတ်းတေႃႇဢၼ်ၼႆႉ မၼ်းငၢႆႈတီႈၶႃႈ၊ မၼ်းပဵၼ်ဢၼ်လႆႈသိုဝ်ႉဢဝ်ၶႃႈၼႆႉၼႃႇ။ ပေႃးဝႃႈ ၶႂ်ႈလႆႈၼႆၵေႃႈ တေဝၢင်းလိင်ႉမၼ်းဝႆႉတႂ်ႈၶလိပ်ႉဝီႇတီႇဢူဝ်ႇၼႆႉၶႃႈၼေႃႈ။ ၶဝ်ႈမႃးၼႃႈၼႆႉယဝ်ႉ ႁႂ်ႈႁဝ်းလိူၵ်ႈတီႈဝီႇတီႇဢူဝ်ႇ လိူၵ်ႈတီႈ လေႇယိူဝ်ႇ ဢဝ်သီလမ်ၶႃႈၼေႃႈ၊ လေႇယိူဝ်ႇသီလမ်။ ၼႄႉၼမ်းႁႂ်ႈပႆဢဝ်သီလမ်မႃးတၢင်းၶႃႈၼႃႇ။ ယဝ်ႉၵေႃႈ လိူၵ်ႈတၢင်းယၢဝ်းတၢင်းပွတ်းၶႃႈၼေႃႈ။ ယဝ်ႉၵေႃႈ ၶဝ်ႈမႃးတီႈ တူဝ်လိူၵ်ႈၶႅပ်းႁၢင်ႈ ယဝ်ႉၵေႃႈ ၼႆႉၶႃႈၼေႃႈ၊ တီႈႁဝ်းႁဵတ်းမိူဝ်ႈၵႆႈၼၼ်ႉၼႆႉၼေႃႈ။ ယဝ်ႉၵေႃႈ ဝႃႈၶဝ်ႈမႃးၼၼ်ႉၼႆ ႁႂ်ႈႁဝ်းမႃး ၶဵင်ႇပၼ်ၼႆႉၶႃႈၼေႃႈ၊ ၶဵင်ႇပၼ်တၢင်းယႂ်ႇတၢင်းၵႂၢင်ႈၼႆႉ ယဝ်ႉၵေႃႈ လၢၵ်ႈမႃးၼႆႉၼႃႇ၊ လၢၵ်ႈတီႈတူင်ႇပႆႇ ပေႃးလၢၵ်ႈယဝ်ႉ ႁဝ်းၶဝ်ႈမႃးၼၼ်ႉၼႆႉ ႁဝ်းမႃးဢဝ်လေႇယႃႇ လေႇယႃႇဢၼ်ထႅင်ႈဢၼ်ၼိုင်ႈ။ လေႇယႃႇဢၼ်ၼႆႉၵေႃႈ တေလႆႈ ႁႂ်ႈမွၵ်ႇႁၼ်သီၼႆႉၶႃႈၼႃႇ။ ယဝ်ႉၵေႃႈမႃး သႂ်ႇတူဝ်ၼႆႉ ၼႆႉၶႃႈၼေႃႈ။ ဢၼ်ၼႆႉ ၽႅပ်ႇလွႆးလွႆးၶႃႈၼႃႇ။ သၢၼ်တူၺ်းၶႃႈၼေႃႈ။ ဢေႃႈ ဢၼ်ၼႆႉဢမ်ႇဢဝ်။ လူပ်း ၸႃႉ လူပ်း ယဝ်ႉၵေႃႈ လိူၵ်ႈယႃႈထႅင်ႈ လိူၵ်ႈယႃႈဝၢင်ႇ ႁႂ်ႈမၼ်းပေႃးမႅၼ်ႈသီၼႆႉၶႃႈၼႃႇ၊ ႁႂ်ႈႁၼ်သီဢိတ်းဢိတ်းၶႃႈၼေႃႈ။ ယဝ်ႉၵေႃႈ လၢၵ်ႈဝႆႉၼႆၶႃႈ။ ၶႅမ်ႉတိၵ်းတိၵ်းၶႃႈ ၼႆႉၼႃႇ။ သီမၼ်းတေမႅပ်ႈယႄႉ မႅပ်ႈယႄႉၼႆၶႃႈၼေႃႈ။ လၢႆးႁဵတ်းမၼ်းၵေႃႈ ငၢႆႈငၢႆႈၵူၺ်းၶႃႈ။ ႁဵတ်းလႆႈ ႁဵတ်းၸွမ်းလႆႈၶႃႈၼေႃႈ။ လူဝ်ႇလႆႈမီးသွင်ဢႅပ်ႉၼႆၶႃႈၼေႃႈ၊ ၽိတ်ႉသလႅပ်ႉ လႄႈ ၶၢႆႉမႅတ်ႉတိူဝ်ႇ ၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းမႃးသဵပ်ႉၶႃႈၵၼ်။ သဵပ်ႉ ယဝ်ႉၵေႃႈ ႁဝ်းမႃးၽုၺ်ႇတူၺ်းၶႃႈ။ ဢၼ်ႁဝ်းႁဵတ်းမိူဝ်ႈၵႆႈၼႆႉၶႃႈၼႃႇ။ ၼႆႉၶႃႈၼႃႇ။ ၵႃႈၼႆႉၵူၺ်းၶႃႈၼႃႇ မႂ်ႇသုင်ၶႃႈ။ ယႃႇလိုမ်း ၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉပၼ် ၸွင်ႈၶႃႈသေၵမ်းၶႃႈ။ မႂ်ႇသုင်ၶႃႈ။